မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း လိၵ်ႈၶူဝ်ၼိုင်ႈ တႅမ်ႈဝႆႉ ၵဵဝ်ႇၵပ်းလူၺ်ႈလွင်ႈတႆးၼႆဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ။ လိၵ်ႈၶူဝ်ၼႆႉတႄႉၵေႃႈ တႅမ်ႈဝႆႉဝႃႈ ၸွင်ႇမႅၼ်ႈ ၵူၼ်းတၢင်ႇၶိူဝ်း ၸိူဝ်းလဵပ်ႈႁဵၼ်းလွင်ႈတႆးၼၼ်ႉဝႃႈ တႆးၶဝ်ၼၼ်ႉ ဢမ်ႇဢဝ်ဢႃႇၼႃႇငိုၼ်းၶမ်း ၸႅၵ်ႇထၢၼ်ႈၵူၼ်းၼႂ်းၶဝ်။ တႆးၶဝ်ၼၼ်ႉ တႃႇတေလဵပ်ႈႁဵၼ်း ပၢႆးႁူႉပၢႆးႁၼ် ၶိုတ်းၵၢပ်ႈၵေႃႈဢမ်ႇမီး။ တႆးၶဝ်ၼၼ်ႉ တႃႇတေလဵပ်ႈႁဵၼ်း လွင်ႈၵူၼ်းၶိူဝ်းႁိမ်းႁွမ်းၶဝ် ႁဵတ်းသင်ပဵၼ်သင်ယူႇၼႆၵေႃႈ ဢမ်ႇတွၼ်ႈႁဵတ်း။ တႆးၶဝ်ၼၼ်ႉ လႆႈယူႇၸွမ်းၵၼ် ပဵၼ်မုၵ်ႉပဵၼ်ၽုင် ၵတ်းၵတ်းယဵၼ်ယဵၼ်သေ လႆႈႁဵတ်းပွႆးလၢမ်းယူႇၵေႃႈ ၸူးၸႂ်ယဝ်ႉ ဝႃႈၼႆ။ တႆးပဵၼ်ၵူၼ်းၶိူဝ်း မေႃႁၢၼ်ႉၸႂ် ၼိူဝ်ၽဝပဵၼ်ယူႇ မီးယူႇၼၼ်ႉဢေႃႈ ၼႆ။ ဢေႃႈၶႃႈ လိၵ်ႈၶူဝ်ၼႆႉၵေႃႈ မႄႈၶူးၶိူဝ်းသႅၼ် တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၵမ်းၼႆႉၶႃႈ သၢႆမွၵ်ႇႁွမ် တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ပိုၼ်ႉတီႈ တီႈဢၼ်ပီႈၼွင်ႉၶႃႈယူႇၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇပႃး မီးၾူၼ်တူၵ်းၶႃႈႁိုဝ်ၼႆၶႃႈၼေႃႈ။ မၢင်တီႈၵေႃႈ ႁွၼ်ႉမႆႈႁႅင်းၼႃႇလႃႈ၊ မၢင်တီႈၵေႃႈ ၾူၼ်တူၵ်းလူင်းမႃးယဝ်ႉ။ ပေႃးဝႃႈၾူၼ်တူၵ်းမႃးၼႆၵေႃႈ တေပၼ်လွင်ႈတၢင်းၵတ်းဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉလူဝ်ႇသတိ ၾူၼ်လူင်လူမ်းႁႅင်း ႁဵတ်းၸိူင်ႉၼႆၼေႃႈ။ မႃးဢၢၼ်ႇတၢင်းႁၼ်ထိုင် ၼွင်ႉၶမ်းသႃႇ တႅမ်ႈမႃးဝႃႈ လၢတ်ႈၵႂၢမ်းတႆးၵူႈဝၼ်း တႅမ်ႈလိၵ်ႈတႆးၵူႈဝၼ်းၶႃႈ။ ဢေႃႈၶႃႈ ပဵၼ်လွင်ႈလီတႄႉတႄႉၶႃႈၼေႃႈ။ မႃးထႅင်ႈၶႃႈ တူၼ်ႈတီး ႁပ်ႉထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈ ပီႈၼွင်ႉၼမ်ႉၶမ်း ၶၼ်ၶမ်း 1 ၵျၢပ်ႈၼႆႉ 109,000,000 ၶႃႈ။ ဢူဝ်းႁူဝ်း ပေႉၸႂ်ဢဝ်ၶႃႈၼေႃႈ။ ၶၼ်ၶမ်းၼႆႉတႄႉၵေႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼႃႇ တွၼ်ႈတႃႇၽူႈလႂ်ၽႂ်တီႈဢၼ် သူင်သိုဝ်ႉၶမ်းဝႆႉတႄႉၵေႃႈ သွၼ်ႇဝႃႈၵၢမ်ႇလီတႄႉၶႃႈၼႄႇ။ မၼ်းၼၢင်းဝႃႈ သိုဝ်ႉၶမ်း သိုဝ်ႉတီႈ သိုဝ်ႉလိၼ်ဝႆႉ ၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ ၶၼ်ငိုၼ်းမၢင်တီႈမၢင်တွၼ်ႈၼႆႉ ၶၼ်ငိုၼ်းမၼ်း ပိူၼ်ႈႁွင်ႉဝႃႈၸိူင်ႉႁိုဝ် ငိုၼ်းၵႆႇငိုၼ်းပွင်း ႁဵတ်းၼႆၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼႆမႃးၼႆၶႃႈဝႃႈၼႆ။ ႁဵတ်းသင်ၼႆ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶႃႈမီးငိုၼ်း 1000 ၼေႃႈ ႁဝ်းသိုဝ်ႉၽၵ်းလႆႈႁႃႈမဵဝ်းၼႆ။ မိူဝ်ႈလဵဝ်ၼႆႉ ႁဝ်းမီးငိုၼ်း 1000 ၵေႃႈ ႁဝ်းတေၸၢင်ႈသိုဝ်ႉၽၵ်းလႆႈမွၵ်ႈသွင်မဵဝ်းသၢမ်မဵဝ်း ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်သုၵ်ႉသၵ်ႉယူႇၼႆႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၸွမ်ၸိုင်ႈထရမ်ႉၼၼ်ႉယဝ်ႉၼႆၶႃႈဝႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တီႈမိူင်းမၢၼ်ႈတႄႉ ၵွပ်ႈဢမ်ႇဢွၵ်ႇၼႂ်းၶၢဝ်ႇလႄႈ ၼင်ႇႁၢင်ႈလွတ်ႈဝႆႉယူႇၼႆၼေႃႈ။ ဢေႃႈ ဝႃႈၼၼ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈမိူင်းပိူၼ်ႈတႄႉ ဢမ်ႇဝႃႈတေပဵၼ်လွင်ႈႁၢင်ႈၵႃႈယဝ်ႉၶႃႈၼေႃႈ မၼ်းၵေႃႈပဵၼ်ၶၢဝ်ႇႁႂ်ႈၼႆၼႃႇ။ ပေႃးဝႃႈပဵၼ်ၶၢဝ်ႇပဵၼ်ငၢဝ်းမႃးၼႆ ပိူၼ်ႈၵေႃႈထတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢီႇရၢၼ်းၶဝ်တေဢမ်ႇတွပ်ႇတႅၼ်း ၼႂ်းၶၢဝ်းတၢင်းဝႆးဝႆးၼႆႉၶႃႈၼႆၼေႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼႃႇ။ တႅမ်ႈမႃးလႆႈၶႃႈၼေႃႈ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ပၼ်တၢင်းႁၼ်ထိုင်ၸိူင်ႉႁိုဝ်လႄႈ ၸိူင်ႉၼႆၼေႃႈ ႁၼ်ထိုင်ၸိူင်ႉႁိုဝ်ၼႆ ဢုပ်ႇဢူဝ်းၵၼ်လႆႈၶႃႈ ၼႂ်းတွၼ်ႈလၢႆးၵၢၼ် ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉၵေႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ။ ၸဝ်ႈႁဝ်းယူႇတီႈသီႇပေႃႉသေ ယိၼ်းၸူမ်းပႂ်ႉထွမ်ႇသဵင်ပီႈသၢႆမွၵ်ႇႁွမ်ယူႇ ၵူႈၶိင်ႇၵူႈယၢမ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈဢၼ်ႁပ်ႉထွမ်ႇသေၵေႃႈ တူင်ႉတၵ်ႉပွင်ႇလႅင်းမႃးၼႆၶႃႈၼေႃႈ။ ယိၼ်းၸူမ်းတႄႉၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵႂၢမ်းပိူၼ်ႈတႄႉႁူႉလီယူႇ ၵႂၢမ်းတႆးသမ်ႉဝႃႈ ပိူၼ်ႈႁွင်ႉဢီႈသင် ဢမ်ႇၸႂ်ႈသၢႆမွၵ်ႇႁွမ်တႆးၼႆႉ ပဵၼ်ၼႆၼမ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ ဢမ်ႇဝႃႈသင်ၼႆၶႃႈၼေႃႈ။ လႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်တီႈၶႃႈၶႂ်ႈပၼ်တၢင်းႁၼ်ထိုင်တႄႉၵေႃႈ မၢင်ပွၵ်ႈမၢင်လႂ်ၼႆႉ ထွႆႈၵႂၢမ်းဢၼ်တီႈ ၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးပိၼ်ႇပဵၼ်ၽႃႇသႃႇၵႂၢမ်းတႆးၼႆႉ မၢင်ပွၵ်ႈႁဝ်းၵေႃႈဢမ်ႇမၼ်ႈၸႂ်ဝႃႈ ဢေႈ ၵႂၢမ်းတႆးႁဝ်းၼႆႉ တေလႆႈႁွင်ႉဝႃႈၸိူင်ႉႁိုဝ်ၼႆၼႆႉၼေႃႈ။ ၼင်ႇႁိုဝ်သမ်ႉပေႃးတေသၢင်ႇထုၵ်ႇၼႆ ပီႈၼွင်ႉၶႃႈ သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆ ၶႃႈႁဝ်းသၢႆမွၵ်ႇႁွမ်ၵေႃႈ တေၵႆႉၵႆႉထၢမ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းၸိူင်ႉၼင်ႇဝၼ်းၼေႃႈၶႃႈၼေႃႈ ႁဝ်းၶႃႈလႅၵ်ႈလၢႆႈၵၼ်ႁဵတ်းၼႆၶႃႈၼေႃႈ။ ႁဵတ်းၼႆ ၵူၼ်းၵေႃႉၼိုင်ႈ ႁႂ်ႈပေႃးႁူႉၵႂႃႇတင်းမူတ်းၼႆ မၼ်းၵေႃႈသမ်ႉဢမ်ႇပဵၼ်လႆႈ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈ ၽႃႇသႃႇၵႂၢမ်းလၢတ်ႈၼႆႉၶႃႈၼေႃႈ ၶႂ်ႈယွၼ်းပၼ်တၢင်းႁၼ်ထိုင်ထႅင်ႈဝႃႈ မိူၼ်ၸိူင်ႉၼင်ႇ ၵူၼ်းလုၵ်ႈဢွၼ်ႇၵူၼ်းၼုမ်ႇၶႃႈၼေႃႈ တီႈဢၼ်ၵႂႃႇမီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းႁႃႉ မိူင်းလႂ်သေဢမ်ႇဝႃႈၶႃႈၼေႃႈ ၵႂႃႇယူႇၼႂ်းၵႄႈၵၢင်ပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ ၶဝ်မႃးလၢတ်ႈၵႂၢမ်းတႆး ဢမ်ႇၼၼ် တႅမ်ႈလိၵ်ႈတႆးၼႆ တွၼ်ႈတႃႇတူဝ်ၶႃႈၼႆ ၶႃႈတႄႉၵေႃႈ ပဵၼ်ဢၼ်ၸူမ်းသိူဝ်းယူႇၶႃႈၼေႃႈ တီႈလႆႈႁၼ် တီႈၶဝ်မႃးလၢတ်ႈၵႂၢမ်းတႆး။ ၵူၺ်းၵႃႈ ပဵၼ်သမ်ႉဝႃႈ မၢင်ပွၵ်ႈမၢင်လႂ်ၼႆႉ ၶဝ်တေဢမ်ႇႁူႉ သဵင်ႈသဵင်ႈမူတ်းမူတ်းၶႃႈၼေႃႈ ဝႃႈ ၵႂၢမ်းတႆး ဢၼ်ၼႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် သင်သင်ၸိူင်ႉႁိုဝ်ၼႆၶႃႈၼေႃႈ။ ႁေၵေႃႈ ၶဝ်သမ်ႉမီးၵၢင်ၸႂ် တီႈထၢမ်ဝႃႈ ၵႂၢမ်းတႆးႁဝ်းၶႃႈ ပိူၼ်ႈႁွင်ႉဢီႈသင်ၼႆ ယိင်ႈၶႅၼ်းလီႁၵ်ႉထႅင်ႈၼႃႇ တွၼ်ႈတႃႇပၢႆးဝူၼ်ႉၶႃႈတႄႉ ႁဵတ်းသင်လႄႈဝႃႈၸိူင်ႉၼၼ် ၸႂ်ႁၢႆႉ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းတီႈပိုတ်ႇႁပ်ႉၼႃႇ ပိုတ်ႇႁပ်ႉတၢင်းႁၼ်ထိုင် ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ ႁဝ်း လွင်ႈၼႆႉတႄႉ ဢၼ်ၸိူင်ႉၼႆတႄႉ ၵႂၢမ်းတႆးႁဝ်းၶႃႈၼႆႉ ပိူၼ်ႈႁွင်ႉဝႃႈၸိူင်ႉၼႆၸိူင်ႉၼႆဢေႃႈၼႆ ႁဝ်း ပေႃးဝႃႈႁဝ်းၶႃႈမီးၼမ်ႉၸႂ် ၶႂ်ႈသျႄးပၼ်တၢင်းႁူႉတၢင်းႁၼ်ၼႆ ႁဝ်းၵေႃႈသျႄးပၼ် ႁဝ်းၶႃႈၵေႃႈလၢတ်ႈပၼ်ၶႃႈၼေႃႈ ၼႄႉၼမ်းပၼ်ၼႆ မၼ်းၵေႃႈတေႁဵတ်းႁႂ်ႈတူင်ႇဝူင်းႁဝ်းၶႃႈၼႆႉ ၸမ်ၵၼ်မႃး ၸမ်ၵၼ်မႃး ႁဵတ်းၸိူင်ႉၼႆ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼႆ။ ၵူၺ်းၵႃႈဝႃႈ မိူၼ်ၼင်ႇမၢင်ၵေႃႉၶႃႈၼေႃႈ တီႈဢၼ်လၢတ်ႈၵႂၢမ်းတႆးၼိုင်ႈၶေႃႈ လၢတ်ႈၵႂၢမ်းပိူၼ်ႈသွင်ၶေႃႈ လၢတ်ႈၵႂၢမ်းတႆးသၢမ်ၶေႃႈ လၢတ်ႈၵႂၢမ်းပိူၼ်ႈႁႃႈၶေႃႈ ႁူႉယူႇဝႃႈၵႂၢမ်းတႆးဝႃႈၸိူင်ႉၼႆ ၵူၺ်းၵႃႈတင်ႈၸႂ်ဢမ်ႇလႃႈ ၸိူင်ႉၼႆတႄႉၵေႃႈ ၸိူင်ႉၼၼ်တႄႉ ႁဝ်းၵေႃႈဢမ်ႇပေႃးၶႂ်ႈပၼ်ႁႅင်းၵႂႃႇၶႃႈၼေႃႈ ပီႈၼွင်ႉၶႃႈ။ မၢင်ၵေႃႉတေႁၼ်မႅၼ်ႈၶႃႈၼေႃႈ ၵႂၢမ်းတႆးၵေႃႈႁူႉယူႇဝႃႈ ပိူၼ်ႈလၢတ်ႈၸိူင်ႉႁိုဝ် ၵူၺ်းၼႃႇဝႃႈ တင်ႈၸႂ်ဢမ်ႇလႃႈ လၢတ်ႈလေႃးလႄး လၢတ်ႈလေႃးလႄးၼမ်ႁႅင်းၼႃႇ ဢႃးလႃးၼႆ ၼၼ်ႉတႄႉၵေႃႈပဵၼ်မဵဝ်းၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်ဢၼ်ၼိုင်ႈၼႆႉတႄႉၵေႃႈၼႆ ၼႂ်းတႆးႁဝ်းၶႃႈၼႆႉ တႆးပွတ်းၼိုင်ႈလႄႈပွတ်းၼိုင်ႈၼႆႉ သဵင်လၢတ်ႈမၼ်းၵေႃႈဢမ်ႇမိူၼ်ၵၼ်ၶႃႈၼႃႇ။ မၢင်ပွၵ်ႈ ပေႃးႁဝ်းၶႃႈတူၺ်းၼႂ်းသိုဝ်ႇတူင်ႇၵူၼ်းၼႂ်းလႅင်းၼႆႉ ႁဝ်းၶႃႈတေၵႆႉႁၼ်ပိူၼ်ႈပၼ်တၢင်းႁၼ်ထိုင်ဝႃႈ ႁႅင်းသူလၢတ်ႈဢမ်ႇပီႇ ႁႅင်းသူလၢတ်ႈၸိူင်ႉၼႆ ႁႅင်းသူလၢတ်ႈၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမီးၵၢင်ၸႂ်တီႈဝႃႈ ႁဝ်းပဵၼ်ပီႈၼွင်ႉၵၼ် မိူၼ်ၸိူင်ႉဝႃႈမီးလွင်ႈႁၵ်ႉပႅင်းၵၼ် ဢမ်ႇၼၼ်ၵေႃႈ ၶႂ်ႈမီးလွင်ႈဢွမ်ႇလွမ်ႈၽွမ်ႉၵၼ်ၼႆ ၵၢၼ်တီႈႁဝ်းၶႃႈလဵပ်ႈႁဵၼ်းႁူႉလွင်ႈၶိူဝ်းၶွင်ႁဝ်းၼႆ မၼ်းၵေႃႈလီသူၼ်ၸႂ်ထႅင်ႈၶႃႈၼႃႇ။ မိူဝ်ႈဢွၼ်တၢင်း မိူဝ်ႈလၢႆပီပူၼ်ႉမႃးႁိုင်ၼႃႇ ၶႃႈၵေႃႈယၢမ်ႈဝူၼ်ႉမိူၼ်ၵၼ်ၼေႃႈဝႃႈ ႁဵတ်းသင်ၵူၼ်းၵေႃႉၼႆႉလၢတ်ႈၸိူင်ႉၼႆ ႁဵတ်းသင်ၵူၼ်းၵေႃႉၼႆႉလၢတ်ႈၸိူင်ႉၼႆၼႆ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆ တူဝ်ယၢင်ႇမၼ်းၶႃႈၼေႃႈ တီႈၼႂ်းမိူင်းတႆးၼႆႉ မိူၼ်ၸိူင်ႉပီႈၼွင်ႉတၢင်းထုင်ႉပူင်းၼႆႉ သဵင်လၢတ်ႈတေၵႂႃႇထႅင်ႈမဵဝ်းၼိုင်ႈ ၸွင်ႇမႅၼ်ႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပၢင်လူင်ၼႆႉၵေႃႈ သဵင်လၢတ်ႈတေပဵၼ်မဵဝ်းၼိုင်ႈ ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉၼင်ႇပီႈၼွင်ႉမၢင်ပိုၼ်ႉတီႈၵေႃႈ ဢွၵ်ႇသဵင်ၵၢင်းၵိင်း ဢမ်ႇပေႃးလႆႈၼႆ မၼ်းၵေႃႈပဵၼ်ထႅင်ႈပွတ်းၼိုင်ႈ ၸိူင်ႉၼႆ ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ထႅင်ႈပွတ်းၼိုင်ႈ တူဝ်ယၢင်ႇမၼ်း ပီႈၼွင်ႉတၢင်းထုင်ႉမၢဝ်းၶႃႈၼေႃႈ မၢင်ၵေႃႉၼႆႉ ဢွၵ်ႇသဵင်တူဝ်ၼဢမ်ႇလႆႈ ၸွင်ႇမႅၼ်ႈၶႃႈ။ ပေႃးဝႃႈလမ်လမ်ၼႆၵေႃႈတေဝႃႈ ပေႃးဝႃႈၼမ်ၼမ်ၵေႃႈတေဝႃႈလမ်လမ်ၼႆၼႆ ၸွင်ႇမႅၼ်ႈၶႃႈ။ ပေႃးဝႃႈႁဝ်းၶႃႈလဵပ်ႈႁဵၼ်းတူၺ်းသေလႄႈ ႁဝ်းႁူႉၸိူင်ႉၼႆၼႆ မၼ်းတေဢမ်ႇမီးၶေႃႈၵႂၢမ်းတီႈဢၼ်ႁဝ်းတေၵုမ်ႇသႄႉၵၼ်ၵႂႃႇ သႄႉၵၼ်မႃး ဝႃႈၵၼ်ၵႂႃႇ ဝႃႈၵၼ်မႃး ႁဵတ်းၸိူင်ႉၼႆ။ ၵၢၼ်တီႈႁဝ်းၶႃႈပိုတ်ႇဢူၵ်းပိုတ်ႇၸႂ် ႁဝ်းၵေႃႈတူၺ်းၵႂၢင်ႈၵႂၢင်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼႆ မၼ်းၵေႃႈပဵၼ်လွင်ႈတီႈလီသူၼ်ၸႂ်ၶႃႈၼႃႇ ၸွင်ႇဝႃႈၼၼ်ၶႃႈၼႄႇၼေႃႈ ပီႈၼွင်ႉႁဝ်းၶႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈ။ မိူၼ်ၼင်ႇမိူင်းမၢင်မိူင်း မၢင်မိူင်းၼႆႉ တၢင်းၾၢႆႇလူင်ပွင်ၸိုင်ႈ ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈမႃးၶူၺ်းသူၼ်းၼႃႇၶႃႈၼႃႇ ၼႂ်းတွၼ်ႈၼႆႉ တေဢမ်ႇလႆႈပူႇလီႇၵၼ်ၼႃႇၼေႃႈ။ မိူၼ်ၸိူင်ႉဝႃႈ တေဢမ်ႇလႆႈၵိူဝ်ႉၵၼ်လဵၼ်ႈ တေဢမ်ႇလႆႈသႄႉၵၼ် သင်သေၼႆၼေႃႈ။ တၢင်ႇမိူင်းမၼ်းၵေႃႈမီးမိူၼ်ၵၼ်ၼႃႇ မိူၼ်ၸိူင်ႉဝႃႈ ပွၼ်ႉ ပွၼ်ႉ ပွၼ်ႉၼႆ သဵင်မၼ်းတေပိူင်ႈၵၼ်ၵႂႃႇၼေႃႈ။ ယဝ်ႉၵေႃႈ ၼမ်ႉသဵင်မၼ်းတေပိူင်ႈၵၼ်။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ လၢႆးၸႂ်ႉထွႆႈၵႂၢမ်း မိူၼ်ၸိူင်ႉၼင်ႇ ထွႆႈၵႂၢမ်းမၢင်ထွႆႈ မၢင်ဢၼ် မၢင်တႅဝ်း မၢင်ထႅဝ်ၼႆႉၶႃႈၼႃႇ ႁဝ်းၸႂ်ႉၼႂ်းပိုၼ်ႉတီႈႁဝ်းတႄႉ ယူႇယူႇၵေႃႈ ပဵၼ်ၽႃႇသႃႇတီႈႁဝ်းၸႂ်ႉ။ ၵူၺ်းဝႃႈ ပေႃးပဵၼ်ၵႂႃႇၸႂ်ႉထႅင်ႈမၢင်ပိုၼ်ႉတီႈမႃး ဢူဝ်း ဢၼ်ၸႂ်ႉထွႆႈၵႂၢမ်းၸိူင်ႉၼႆ မၼ်းလိူင်ႇဢၼ်ၼႆႉၼႆ တႅၼ်းတီႈႁဝ်းၶႃႈတေၸႂ်ႉ မိူၼ်ၸိူင်ႉဝႃႈ လႃႇၵၼ်ဝႃႈၵၼ်ၵမ်းသိုဝ်ႈၼႆ ႁဝ်းလူဝ်ႇပိုတ်ႇၸႂ်လဵပ်ႈႁဵၼ်းတူၺ်းဢိတ်းၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မၢင်တီႈၶႃႈၼေႃႈ ပေႃးဝႃႈ ဢေးၼွင်ႉ ဢေးၼၼ်ႉ ဢေးၼႆႉ ဢေးၼႆႉၼႆ မၢင်တီႈတႄႉၵေႃႈ မၼ်းပဵၼ်ၽႃႇသႃႇတီႈယူႇယူႇၶႃႈၼေႃႈ တီႈပိူၼ်ႈၸႂ်ႉတိုဝ်းၵၼ်ႁႂ်ႈၼႆ ၸွင်ႇမႅၼ်ႈ။ ၵူၺ်းမၢင်တီႈၶႃႈဝႃႈ ဢူဝ်း မႃးႁွင်ႉႁဝ်းဢေးၼႆ မၼ်းမိူၼ်ႁူႉသိုၵ်းဝႃႈ ၶဝ်မႃးလၢတ်ႈၵႂၢမ်းလိူင်ႇတေႃႇႁဝ်းႁႂ်ႈၼႆၵေႃႈ မၼ်းမီးဢမ်ႇၸႂ်ႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈပိုတ်ႇၸႂ်ၵႂၢင်ႈၵႂၢင်ႈ တူၺ်းလၢႆတီႈလၢႆတွၼ်ႈၼႆတႄႉ ၶႃႈဝူၼ်ႉဝႃႈ မၼ်းတေႁဵတ်းႁႂ်ႈႁဝ်းၶႃႈၼႆႉ မဝ်ၸႂ်ၵႂႃႇလႆႈၼမ်ၼေႃႈ ၸွင်ႇဝႃႈၼၼ်ၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဝႃႈၼေႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး ၶႄႇၸႂ်ၵူတ်ႉၼႆႉ ပေႃးၵူဝ်းရီးယႃးၼိူဝ် ႁဵတ်းၵွင်ႈတႄႉ ႁဵတ်းလႆႈ ပေႃးၾီႇလိပ်ႉပိၼ်း ႁဵတ်းသမ်ႉဢမ်ႇလႆႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပီႈႁဝ်းၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယူႇတီႈၵဵင်းမႆႇသေ ယူႇတီႈၵဵင်းမႆႇၶႃႈ တီႈႁဵတ်းၵၢၼ်ႁဝ်းၵေႃႈ မီးၵူၼ်းမၢၼ်ႈၼမ်ၼႃႇၶႃႈၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၼမ်ၼေႃႈ၊ မိူဝ်ႈၵူႈပွၵ်ႈၼႆႉ ဢမ်ႇမီးၼေႃႈ တႄႉဝႃႈၼၼ်ၶႃႈ။ မီးၵေႃႈ မၼ်းတေမီးဢိတ်းလဵဝ်ၵူၺ်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢွၼ်ၵၼ်ဝႃႈၸိူင်ႉၼၼ်ယဝ်ႉၼႆၶႃႈၼေႃႈ။ ဢေႃႈ ယွၼ်းဢၢၼ်ႇထႅင်ႈၵမ်း ပီႈႁဝ်းတႅမ်ႈမႃး ယူႇတီႈၵဵင်းမႆႇၶႃႈ၊ တီႈႁဝ်း တီႈႁဵတ်းၵၢၼ်ၶွၼ်ႇတူဝ်ႇ မၢၼ်ႈၼမ်တႄႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၸွႆႈသျႄးၶေႃႈမုၼ်းမႃးၼႄ ယဝ်ႉၵေႃႈပွင်ႇလႅင်းမႃးၼႄၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈႁဝ်းၶႃႈတႅမ်ႈမႃး မိၼ်းဢွင်ႇလၢႆႇၶႃႈၼႆၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ လႆႈၵႂႃႇယဝ်ႉၼႆၼေႃႈ၊ ပဵၼ်တၢင်းၵၢၼ်ၵႂႃႇယဝ်ႉၶႃႈ၊ မိူဝ်းႁူမ်ႈတုမ်လႆႈၸွမ်ၸိုင်ႈယဝ်ႉၼႆၶႃႈၼေႃႈ၊ ၵေႃႈပဵၼ်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆၼၼ်ႉယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ၊ ပီႈႁဝ်းၶႃႈတႅမ်ႈမႃး ၵူၼ်းဢၼ်ဢဝ်ၵႂၢမ်းၵဝ်ႇ ဢၼ်မီးၸဝ်ႈၶွင်သေ ၶိုၼ်းဢဝ် AI ႁွင်ႉၼၼ်ႉ ဢမ်ႇႁၼ်လီလၢႆးႁဵတ်းၶဝ်ၶႃႈၼႆၼေႃႈ။ ၸႂ်ႈဢေႃႈ ပေႃးဢဝ်ၸွမ်းပိူင်ဝႃႈၵေႃႈ မၼ်းၽိတ်းလိၶသိတ်ႉၶႃႈၼေႃႈ၊ ပေႃးဝႃႈဢမ်ႇလႆႈယွၼ်းၶႂၢင်ႉတီႈၸဝ်ႈပိူၼ်ႈ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ၼွင်ႉသၢႆမွၵ်ႇႁွမ် ၶၢဝ်ႇၶိုတ်းတၼ်းလီတႄႉ။ ဢေႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼႄၵၢင်ၸႂ်တေႃႇ မိူဝ်ႈလဵဝ်ၼႆႉ ၵူၼ်းဢၼ်မိူဝ်ႈပူၼ်ႉမႃးၶႃႈၼေႃႈ မိူဝ်ႈဝၼ်းသဝ်ၼၼ်ႉၵေႃႈမီးၼႆၼႃႇ။ မႃးထႅင်ႈၶႃႈ သိင်ႇၵႃႇပူဝ်ႇႁၢင်ႈႁႅၼ်းတႃႇ သိင်ႇၵႃႇပူဝ်ႇႁၢင်ႈႁႅၼ်း ၸႂ်ႈယဝ်ႉၶႃႈ ၽူႈၼမ်းၶဝ်ၼႆႉၵေႃႈ ပိုၼ်ၽၢဝ်ႇႁႂ်ႈၵူၼ်းမိူင်းၼႆႉ ႁၢင်ႈႁႅၼ်းႁပ်ႉမိုဝ်းႁႂ်ႈၼႆဢေႃႈ။ ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ငဝ်းလၢႆးၵမ်ႇၽႃႇၼႆႉ တေပဵၼ်ႁိုဝ်ၵေႃႈဢမ်ႇႁူႉၼႆဢေႃႈ။ ၸိူင်ႉႁိုဝ်ၵေႃႈ တေဢဝ်မႃး လွင်ႈၶိုပ်ႈၼႃႈ တေဢဝ်ၶၢဝ်ႇငၢဝ်းၶိုပ်ႈၼႃႈၼႆႉ မႃးဢပ်ႉတဵတ်ႉၼႄပၼ် ႁႂ်ႈပီႈၼွင်ႉႁဝ်းၶႃႈၶဝ် လႆႈႁပ်ႉႁူႉၵႂႃႇယူႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးႁဝ်းဢဝ်ၽဵင်းပိူၼ်ႈမႃးလူင်း ၸွင်ႇၽိတ်းၶႃႈ။ ဢူဝ်ႈ ဢၼ်ၼႆႉၽိတ်းၶႃႈဢေႃႈ၊ ၽိတ်း 100% 1000% ဢေႃႈၶႃႈ။ လၢတ်ႈလႆႈတဵမ်ပၢၵ်ႇဝႃႈ ၽိတ်းတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ မၼ်းပဵၼ်ႁဵတ်းၼႆၶႃႈၼႃႇ၊ မိူၼ်ၸိူင်ႉဝႃႈ ၼႂ်းၽဵင်းၵႂၢမ်း ပေႃးဝႃႈႁဝ်းၶႃႈၵႂႃႇဢဝ်ၶလိပ်ႉဝီႇတီႇဢူဝ်ႇပိူၼ်ႈမႃးလူင်းၶႃႈၼေႃႈ၊ ဢၼ်ၼႆႉၽိတ်းၶႃႈ။ လိူဝ်သေဝႃႈ ပေႃးဝႃႈႁဝ်းဢမ်ႇလႆႈၶႂၢင်ႉၸဝ်ႈပိူၼ်ႈယဝ်ႉၼႆၶႃႈၼေႃႈ၊ ၸဝ်ႈပိူၼ်ႈၵေႃႈၸၢင်ႈၸွႆႈတႃႇလႃႈဢဝ်တၢင်းၽိတ်းလႆႈ။ လႄႈ မိူဝ်ႈလဵဝ်ၼႆႉ ပိူင်တၢင်းပလႅတ်ႉၾွမ်ႇၼႆႉ ၸိူင်ႉၼႆၼေႃႈ ပိူၼ်ႈၵေႃႈပၵ်းတႃပႂ်ႉတူၺ်းပႂ်ႉ ပေႃးဝႃႈမၼ်းၺႃးလိၶသိတ်ႉၼႆၵေႃႈ ဢေႃႇတူဝ်ႇမႅတ်ႉတိၵ်ႉ မၼ်းၵေႃႈတေပိၵ်ႉပႅတ်ႈ ၸိူင်ႉၼႆၼေႃႈ။ မၼ်းၵေႃႈတေပၼ်ၾၢင်ႉတိူၼ်ႁႃႉသင်ႁႃႉ ႁဵတ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်ၼႆႉၵေႃႈ လမ်ႇလွင်ႈ မႅၼ်ႈဢေႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈတေၵႆႉမႃးပၼ်ၾၢင်ႉၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်း။ ၵူၺ်းၼႃႇဝႃႈ မိူဝ်ႈလဵဝ်ၼႆႉ AI မၼ်းၵေႃႈပၵ်းတႃပႂ်ႉတူၺ်းပႃး ၼႂ်းဢွၼ်ႊလၢႆႊ ၼႂ်းပလႅတ်ႉၾွမ်ႇဝႃႈသင်ဝႃႈ ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ႁိူၼ်းသီၾႃႉ ႁိူၼ်းႁၢင်ႈ ၸိူင်ႉၼႆၼႆၶႃႈၼႃႇ၊ ပေႃးဝႃႈႁဝ်းၶႃႈပိုတ်ႇၺႃးၽဵင်းၵႂၢမ်းဢၼ်ပဵၼ်လိၶသိတ်ႉၼႆၼႆႉ ၺႃးၵမ်းလဵဝ်ၶႃႈၼႃႇ။ မိူၼ်ပေႃးႁဝ်းလၢႆႉၾ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼေႃႈ။ ၶႃႈ မီးၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵတ်းၶၢဝ်ႇ ဢမ်ႇၼၼ်ၵေႃႈ ၵၢၼ်ဢဝ်ၶလိပ်ႉ ဢၼ်ၼၼ်ႉ ၸိူင်ႉၼႆၶႃႈလူး။ ႁဝ်းၶႃႈတေလႆႈဢဝ်ၶႅပ်းႁၢင်ႈၸိူင်ႉႁိုဝ် တေလႆႈဢဝ်ၶေႃႈမုၼ်းၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈတေဢမ်ႇၺႃး ၶွပ်ႉပီႇရၢႆႉ ဢမ်ႇၺႃး မိူၼ်ၸိူင်ႉဝႃႈ လိၶသိတ်ႉဝႃႈသင်ဝႃႈ ၸိူင်ႉၼႆၼႆႉ တေလႆႈႁဵတ်းႁိုဝ်ၼႆ ဢၼ်ၼႆႉ ပေႃးႁဵတ်းဝၼ်းဝၼ်းၶႃႈ တေမႃးပၢႆးၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈ ၶေႃႈမုၼ်းၶေႃႈလႂ်တွၼ်ႈလႂ် ၶွမ်းမႅၼ်ႉဢၼ်လႂ် တီႈမၼ်းတူၵ်းၶူင်တူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ။